မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တီႈမီးယူႇလၢႆလၢႆတွၼ်ႈၼႆႉၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၽေးၵိုင်ႉၵၢင်ႉ ႁိူဝ်းမိၼ်တူၵ်း ဝႃႈၼႆၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 6 ပီ 2025 ၼႆႉ သၢႆၵၢၼ်မိၼ် ဢႄးဢိၼ်းတီးယႃးၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇယိုၼ်ယၼ်ဝႃႈ လွင်ႈတၢင်းပိူင်ပဵၼ် ႁိူဝ်းမိၼ် AI 171 တူၵ်း ဝၢႆးလင်သေ လုၵ်ႉတီႈတႃႈႁိူဝ်းမိၼ် ဢၼ်မီးဝႆႉယူႇတီႈ ဝဵင်းဢႃႇမေႇတႃႇပၢတ်ႇ ၼႂ်းၸႄႈမိူင်းၵုၸ်ႉရၢတ်ႉၼႆႉ လႆႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ 241 ၵေႃႉၼႆၶႃႈ။ ဢၼ်လွတ်ႈဢသၢၵ်ႈသၢႆၸႂ်ၼႆႉ မီးၵေႃႉလဵဝ်ၵူၺ်းၼႆၼၼ်ႉၶႃႈဢေႃႈ။ ၼႂ်းၵူၼ်းၼၼ်ႉၶႃႈၼႃႇ ဢၼ်ၵူၼ်းဢွၵ်ႇၶၢဝ်းတၢင်း တေမီးယူႇ 232 ၵေႃႉ၊ ၵူၼ်းႁဵတ်းၵၢၼ်ႁိူဝ်းမိၼ်မီး 12 ၵေႃႉ။ ၸိူဝ်းၶဝ်ၼႆႉ လုၵ်ႉတီႈဢိၼ်းတီးယႃးသေၵေႃႈ တေၵႂႃႇတီႈလွၼ်ႇတွၼ်ႇ တေၵႂႃႇတီႈမိူင်းဢင်းၵိတ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းၼိူဝ်ႁိူဝ်းမိၼ် ဢၼ်ဢွၵ်ႇၶၢဝ်းတၢင်းၼၼ်ႉ တေမီးၸၢဝ်းဢိၼ်းတီးယႃး 169 ၵေႃႉ၊ ၸၢဝ်းဢင်းၵိတ်ႉ 53 ၵေႃႉ၊ ပေႃႇတူႉၵဵတ်ႉ ၸဵတ်းၵေႃႉ၊ ၶႅၼ်ႇၼႃႇတႃႇ ၼိုင်ႈၵေႃႉ။ ဢႄးဢိၼ်းတီးယႃး ယိုၼ်ယၼ်လၢတ်ႈဝႃႈ ၵူၼ်းဢၼ်လွတ်ႈဢသၢၵ်ႈသၢႆၸႂ်ၼႆႉ မီးၵေႃႉလဵဝ်ၵူၺ်း ပဵၼ်ၸၢဝ်းဢင်းၵိတ်ႉ ၸိုဝ်ႈႁွင်ႉဝႃႈ ဝိတ်ႉလၢတ်ႉ ၶူဝ်ႇမႃႇရႃႇမႅတ်ႉ ဢႃႇယုလႆႈ 40 ပီ၊ မိူဝ်ႈလဵဝ်ၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းဢမ်ႇပႆႇၸၢင်ႈလၢတ်ႈလႆႈတႅၵ်ႇလႅင်းဝႃႈ ၵူၼ်းဢၼ်ယူႇဝႆႉတီႈပိုၼ်ႉ ဢမ်ႇၼၼ်ၵေႃႈ တီႈႁိူၼ်းတိုၵ်းၼၼ်ႉ မီးၵူၼ်းမၢတ်ႇၸဵပ်းယူႇႁႃႉ ယဝ်ႉၵေႃႈ ၸွင်ႇမီးပႃးၵူၼ်းလူႉသဵင်ႈသၢႆၸႂ်ၼႆၶႃႈ။ ၵွပ်ႈပိူဝ်ႈဝႃႈ ႁိူဝ်းမိၼ်တူၵ်းပွၵ်ႈၵမ်းၼႆႉသမ်ႉၼႆ တူၵ်းသႂ်ႇ တေလႆႈဝႃႈ ႁွင်ႈလိုဝ်ႈ ႁွင်ႈတီႈယူႇႁိူၼ်းတိုၵ်း တီႈယူႇၶွင်မေႃယႃၶႃႈၼႃႇ၊ ၵႂၢမ်းထႆးၶဝ်တေဝႃႈ ႁေႃၽၵ်းၽႅတ်ႈၼၼ်ႉၼႃႇၼေႃႈ၊ တီႈယူႇတီႈသဝ်းၶွင်လုၵ်ႈႁဵၼ်း ဢၼ်တၢင်းၾၢႆႇမေႃယႃၶဝ်ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ သမ်ႉပဵၼ်လွင်ႈၽူင်ႉတႅၵ်ႇ ၾႆးလုၵ်ႉမႆႈႁဵတ်းၼႆၶႃႈ။ လႆႈႁူႉဝႃႈ ဢၼ်လုၵ်ႈႁဵၼ်းၾၢႆႇပၢႆးမေႃယႃၶဝ်ၼႆႉ မွၵ်ႈ 50 ၵေႃႉၼႆႉ လႆႈၶဝ်ႈယူတ်းယႃတူဝ်ဝႆႉတီႈႁူင်းယႃ ဢၼ်လၢႆဝႆႉၵေႃႈ တေမီးယူႇမွၵ်ႈ သီႇၵေႃႉၸိူဝ်းၼႆႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းပွၵ်ႈၵမ်းယႂ်ႇ ၶၢဝ်ႇယႂ်ႇၵေႃႈဝႃႈလႆႈၼႆၶႃႈၼေႃႈ။ ၶၢဝ်ႇငၢဝ်းႁိူဝ်းမိၼ်တူၵ်းၼႆႉၵေႃႈ ဢမ်ႇလႆႈငိၼ်းႁိုင်ယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ထႅင်ႈႁဵတ်းၼႆ ၵေႃႈႁဵတ်းႁႂ်ႈၵူၼ်းတင်းၼမ်တင်းလၢႆ ၶေႃးၶူမ်မွင်ၸႂ်ၸွမ်းလွင်ႈတၢင်းပိူင်ပဵၼ်ၼႆႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ဢၼ်ၽူႈၸၢႆးဢၼ်လွတ်ႈဢသၢၵ်ႈၼၼ်ႉ တေလႆႈဝႃႈ ၵုသူဝ်ႇၵၢမ်ႇပႃႇရမီႇ လီတႄႉၼေႃႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ဢၼ်တီႈမၼ်းၸၢႆးၼႆႉ တီႈမၼ်းၸၢႆးၼင်ႈၼႆႉ ပဵၼ်တီႈလႂ်ၼႆၶႃႈ တေယွၼ်းၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼေႃႈ။ ၾၢင်ႁၢင်ႈတီႈႁဝ်းၶႃႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ၾၢင်ႁၢင်ႈတီႈၼႂ်းႁိူဝ်းမိၼ် ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢႆးၼင်ႈၼႆႉ ပဵၼ်တီႈသီၶဵဝ်ၼႆႉၶႃႈၼႃႇ 11A ၼႆၶႃႈဢေႃႈ။ တေလႆႈဝႃႈ ၵၢမ်ႇလီတႄႉၶႃႈၼႃႇ မၼ်းၸၢႆးၼႆႉၵေႃႈ လွတ်ႈဢသၢၵ်ႈၼႃႇၼေႃႈ။ ၼႆႉၵေႃႈ ပဵၼ်လွင်ႈတီႈလီဢၢမ်းလူင်လၢင် ႁဵတ်းၼႆၶႃႈၼေႃႈ၊ လီဢၢမ်းလူင်လၢင် ႁဵတ်းၼႆ ၼႆၶႃႈ။ မၼ်းၸၢႆးၼင်ႈတီႈၼႆႈၶႃႈၼေႃႈ 11A ဢၼ်သီၶဵဝ်ၶဵဝ် ၶိတ်ႇဝႆႉၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မီးမၼ်းၸၢႆးၵေႃႉလဵဝ်ၵူၺ်းၶႃႈၼႃႇ ႁိူဝ်းမိၼ်တင်းလမ်းၼႆႉ တီႈဢၼ်လွတ်ႈၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈယူႇၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းတီႈၼႂ်းမိူင်းတႆးၼႆႉၶႃႈဢေႃႈ။ တေႃႇထိုင်မိူဝ်ႈလဵဝ်ၼႆႉၶႃႈ ၵေႃႈယင်းတိုၵ်ႉမီးလွင်ႈ ဢဝ်မၢၵ်ႇဝႃႈသင်ဝႃႈၸိူဝ်းၼႆႉ ႁႂ်ႈမႃးပွႆႇယူႇ ႁဵတ်းၸိူင်ႉၼႆ။ ဢၼ်ၼႆႉပဵၼ်တီႈမိူင်းတႆးၶႃႈၼႃႇ တီႈဝၢၼ်ႈလီ ၺႃးႁိူဝ်းမိၼ်မႃးပွႆႇမၢၵ်ႇတူၵ်းသွင်လုၵ်ႈ တိူဝ်ႉၺႃးႁိူၼ်းယေးလႆႈလူႉလႅဝ်ၵႂႃႇၼႆၶႃႈဢေႃႈ။ ၸွမ်းၼင်ႇႁွင်ႈၵၢၼ်ၾၢႆႇပွင်ၶၢဝ်ႇၶွင် PSLF TNLA တၢင်ႇဝႆႉဝႃႈ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇ ၼမ်ႉၼၵ်း 500 ပွင်ႇ သွင်လုၵ်ႈ တူၵ်းတီႈၼႂ်းဝၢၼ်ႈလီ ၸႄႈဝဵင်းၼမ်ႉတူႈ မိူင်းတႆးပွတ်းႁွင်ႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 6 ပီ 2025 ယၢမ်းတဵင်ႈၶိုၼ်းၸၢႆႉ 1 မူင်းပၢႆ 10 မိၼိတ်ႉ ပွႆႇတူၵ်းၼိုင်ႈလုၵ်ႈ၊ 1 မူင်းပၢႆ 17 မိၼိတ်ႉ ပွႆႇတူၵ်းထႅင်ႈၼိုင်ႈလုၵ်ႈသေ လႆႈႁူႉဝႃႈ မၢၵ်ႇၵႂႃႇတူၵ်းတိူဝ်ႉၺႃး ၵျွင်းမုၼ်ၸဝ်ႈ ႁူင်းႁဵၼ်းလႄႈ ႁိူၼ်းယေးၵူၼ်းမိူင်း လႆႈလူႉလႅဝ်ၵႂႃႇ။ ဢမ်ႇမီးပၢင်တိုၵ်းသင်သေၵေႃႈ တပ်ႉသိုၵ်းမၢၼ်ႈၶဝ် တင်ႈၸႂ်ဢဝ်ၵူၼ်းမိူင်းပဵၼ်ပဝ်ႉမၢႆသေ မႃးပွႆႇမၢၵ်ႇတူၵ်းသႂ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ယူႇတီႈၵူၼ်းဝၢၼ်ႈၵူၼ်းမိူင်းသေ ၼင်ႇႁိုဝ်သမ်ႉပေႃးတေဝႄႈၽေးသိုၵ်းမၢၼ်ႈမႃးႁဵတ်းႁၢႆႉ မႃးပွႆႇမၢၵ်ႇၼၼ်ႉ ႁႂ်ႈလႆႈသတိယူႇသတိၵိၼ်ၵၼ် ၼမ်ၼမ်သေၵမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉဝႃႈၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ တၢင်းႁၵ်ႉၼႆၶႃႈဢေႃႈ။ တၢင်းႁၵ်ႉတၢင်းပႅင်းၼႆၶႃႈဝႃႈၼႆ မၼ်းၼၢင်းၶႃႈၼေႃႈ ၼၢင်းၵေႃႈၼႆႉ ဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ်ယဝ်ႉ ၽဝၸၢတ်ႈပၢၼ်ၼႆႉ ဝူၼ်ႉသင်ဢမ်ႇဢွၵ်ႇယဝ်ႉၼႆႁေၵေႃႈ မၼ်းၼၢင်းၼႆႉၵေႃႈ ၶိုၼ်းႁဵတ်းတီႈတူဝ်ၸဝ်ႈၵဝ်ႇၶိုၼ်း ဝႃႈႁဵတ်းၸိူင်ႉၼႆၶႃႈ။ ၼၢင်းယိင်းၵေႃႉၼႆႉ ဢႃႇယုလႆႈ 28 ပီၼႆၶႃႈဢေႃႈ။ ၸူႉႁၵ်ႉယူႇ ႁၼ်ၸူႉႁၵ်ႉယူႇၸွမ်းသၢဝ်တၢင်ႇၵေႃႉ တီႈၼႂ်းႁွင်ႈလႄႈ ငိၼ်းတိူဝ်ႉၸႂ်ၼႃႇၼႆသေ ၶိုၼ်းႁဵတ်းတီႈတူဝ်ၸဝ်ႈၵဝ်ႇ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2025 ၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၼၢင်းယိင်းၵေႃႉၼိုင်ႈ တေလႆႈဝႃႈ ဢဝ်မိတ်ႈၶႃႈၼေႃႈ ၶိုၼ်းသွႆးၼိူဝ်ႉတူဝ်ၸဝ်ႈၵဝ်ႇ ႁဵတ်းၼႆၼႃႇ တီႈႁိမ်းဝၢၼ်ႈငၢမ်းၸရိူၼ်း ဢိူင်ႇၼွင်ပိုဝ် ၸႄႈဝဵင်းပၢင်ရမူင်ႈ ၸႄႈတွၼ်ႈၶျူၼ်းပူႇရီႇၶႃႈ။ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ် လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇတူၺ်း ၽိူဝ်ႇဝႃႈၵႂႃႇထိုင်ယဝ်ႉၵေႃႈ ၵႂႃႇၺႃး ၼၢင်းယိင်းၵေႃႉၼိုင်ႈၶႃႈၼႃႇ ၸိုဝ်ႈႁွင်ႉဝႃႈ ၼၢင်းသၢဝ်ဢရိသႃႇ ဢႃႇယုလႆႈ 28 ပီ။ မၼ်းၼၢင်းၼႆႉၵေႃႈ ၼင်ႈသေ ႁွင်ႉႁွင်ႉႁႆႈႁႆႈယူႇၶႃႈ။ မီးႁွႆးမိတ်ႈ ႁွႆးမၢတ်ႇ ႁွႆးၸဵပ်း ပဵၼ်လၢႆႁွႆးၶႃႈၼေႃႈ တီႈၶႅၼ်မၼ်းၼၢင်းၼၼ်ႉ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထၢမ်မၼ်းၼၢင်းၼေႃႈ မၼ်းၼၢင်းၵေႃႈလၢတ်ႈဝႃႈ ၼႂ်းဝၼ်းၼၼ်ႉ မိူဝ်ႈတႄႇတႄႇမၼ်းၼႆႉၵေႃႈ လႆႈၽိတ်းလႆႈမေႃးၵၼ်တင်းၵေႃႉပဵၼ်မႄႈ ၸိူင်ႉၼႆၼႃႇ။ သိုပ်ႇၼၼ်ႉၼႆႉၵေႃႈ မၼ်းၼၢင်းၵေႃႈ ၵႂႃႇႁႃၵေႃႉႁၵ်ႉႁဵတ်းၼၼ်ၵႂႃႇ ၽိူဝ်ႇဝႃႈၵႂႃႇၸူးတီႈၵေႃႉႁၵ်ႉၼၼ်ႉ သမ်ႉလိူၵ်ႈလိူၵ်ႈ သမ်ႉၵႂႃႇႁၼ်ၵေႃႉႁၵ်ႉၼႆႉ မီးဝႆႉယူႇၸွမ်းၽူႈယိင်းတၢင်ႇၵေႃႉ တီႈၼႂ်းႁွင်ႈၼၼ်ႉ ႁဵတ်းၼႆႁေလႄႈ မၼ်းၼၢင်းတိူဝ်ႉၸႂ်ႁႅင်းၼႃႇ ဝူၼ်ႉႁၢင်ႈမႃးႁၢင်ႈ ဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ်ယဝ်ႉၼႆသေလႄႈ ၸင်ႇလႆႈႁဵတ်းတီႈတူဝ်ၸဝ်ႈၵဝ်ႇၶိုၼ်း ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉ ၶႅပ်းႁၢင်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဢၼ်ၼႆႉၶႃႈၼေႃႈ BTV News ၼႆၶႃႈဢေႃႈ လႆႈဢွၵ်ႇဝႆႉ လႆႈတၢင်ႇဝႆႉ ဝႃႈၸိူင်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈလႆႈႁၼ် ပီႈၼွင်ႉဢၼ်မႃးပၼ်တၢင်းႁၼ်ထိုင်တႄႉၵေႃႈ မၢင်ၵေႃႉၵေႃႈဝႃႈ လူဝ်ႇႁၵ်ႉတူဝ်ၸဝ်ႈၵဝ်ႇဢွၼ်တၢင်းဢိူဝ်ႈ ၼႆၼေႃႈ။ မၢင်ၵေႃႉၵေႃႈဝႃႈ ပေႃးဢမ်ႇၺႃးမိူၼ်ၼင်ႇမၼ်းၼၢင်းတူၺ်း ဢမ်ႇႁူႉလေႃႈ လႄႈၸိူင်ႉၼႆၵေႃႈ မီးၼႆၶႃႈၼႃႇ။ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ပၼ်တၢင်းႁၼ်ထိုင်ပႅၵ်ႇပိူင်ႈၵၼ်ၵႂႃႇ။ ပီႈၼွင်ႉႁဝ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်မႃးလႆႈၶႃႈၼေႃႈ။ ဢုပ်ႇဢူဝ်းၵၼ်လႆႈၶႃႈၼႃႇ ပၼ်ဢဵၼ်ပၼ်ႁႅင်းၵၼ် တွင်ႉတၵ်ႉၵၼ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။